ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ယႃႇႁႃဢၼ်မျၢတ်ႈ လူဝ်ႇႁႃဢၼ်ၸႅတ်ႈ ႁေႃးဝႆႉမိူဝ်ႈဝၼ်းထီႉ 17 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႈႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇ ၼႆတီႈဝႃႈပဵၼ်ႁဝ်းမီးႁဝ်းၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၵေႃႈ ၼမ်မႃး ၼမ်မႃးၵူႈဝၼ်းဝၼ်း ၼမ်မႃးၵေႃႈ ၵႄႇမႃးတိၵ်းတိၵ်း ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈၼမ်မႃး ၼုမ်ႇမႃးတိၵ်းတိၵ်း ဢမ်ႇၸႂ်ႈ။ ယေႃးၵႃႇတၢင်းၸဵပ်းတၢင်းမႆႈၼၼ်ႉၼႆႉၵေႃႈ ၵႄႇလူင်း ဢမ်ႇၸႂ်ႈ ၼမ်ၶိုၼ်ႈတိၵ်းတိၵ်း ၼၢၼ်းတၢႆ ဢမ်ႇၸႂ်ႈ တေၸဵဝ်းတၢႆတိၵ်းတိၵ်းဢႃႈ။ ဢီႈသင်ၵေႃႈ မၼ်းမိူၼ်ၵဝ်ႇမႃး မၼ်းၵူၼ်ႇ မၼ်းပင်း မၼ်းလူႉ မၼ်းလႅဝ်မႃး မိူၼ်ႁိူၼ်းလင်ၼိုင်ႈ။ ပေႃးမႆႈမၼ်းမူတ်ႉ ပူၵ်းမူင်ႈမႅင်းသႆႈၵိၼ်တိၵ်းတိၵ်းၼႆၵေႃႈ ၵမ်းလိုၼ်းသုတ်းမႃး မၼ်းတေၵူၼ်ႇ တေပင်း တေလူႉ တေၵွႆပႅတ်ႈ။ ၵွပ်ႈပိူဝ်ႈၼၼ် တၢၼ်ႇမၼ်း မၼ်းတေ ဢသၢၵ်ႈၼမ်မႃးလႄႈ တေၼုမ်ႇမႃးၼႆႉ ဢသၢၵ်ႈၼမ်မႃးလႄႈ ပၢႆးယူႇလီ လီလီမႃးၼႆႉ ဢသၢၵ်ႈၼမ်မႃးလႄႈ တေဢမ်ႇတၢႆငၢႆႈငၢႆႈၼႆႉ မၼ်းဢမ်ႇၸႂ်ႈ။ ၼႆႉမၼ်းဝၢႆႇၶဝ်ႈၸူးၵႂႃႇ လွင်ႈတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆ။ လႄႈ ၵႂၢမ်းတႆးႁဝ်းၼႆႉ ႁွင်ႉဝႃႈ ၵိူင်း ၼၼ်ႉၵေႃႈ လွင်ႈ မၼ်းလိင်ႇလူင်း တင်းလွင်ႈလူင်းတိၵ်းတိၵ်းဢႃႈ။ ဢၼ်ဝႃႈမၼ်းတေၶိုၼ်ႈ ၶိုၼ်ႈတိၵ်းတိၵ်း မၼ်းဢမ်ႇမီးဢႃႈ ဢသၢၵ်ႈႁဝ်း။ မၼ်းလိင်ႇလူင်း မၼ်းၸမ်မႃးလွႆးလွႆးၼႆႉ။ ၵွပ်ႈပိူဝ်ႈၼၼ်လႄႈ ၶုၼ်ၶမ်းၽြႃးပဵၼ်ၸဝ်ႈ ၸဝ်ႈရႁၼ်းတႃႇပၸ်ႉၸေႇၵပုတ်ႉထ တီႈပိူၼ်ႈလႆႈႁၼ်ၽေးၽႆး လွင်ႈတၢင်းၵိူတ်ႇ ၵိူတ်ႇထဝ်ႈပဵၼ်တၢႆၼႆႉ ဢွၼ်ႁိုဝ်ဝေႇၼေႇယသတ်ႉတဝႃႇၼႆႉ ပဵၼ်တုၵ်ႉၶ။ ယွၼ်ႉပိူဝ်ႈၼၼ် မိူၼ်ၼင်ႇၶုၼ်ၶမ်းၽြႃးပဵၼ်ၸဝ်ႈတႄႉၵေႃႈ ပႃႇရမီႇပိူၼ်ႈတႄႉတဵမ်ဢဝ် မိူဝ်ႈပႆႇပဵၼ်ပုတ်ႉထလဵဝ်တႄႉၵေႃႈ မိူဝ်ႈၸဝ်ႈပိၺ်ႇၺႃႇထိၵၼႆႉ ၸဝ်ႈၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပဵၼ်ပိၺ်ႇၺႃႇထိၵ။ ပိၺ်ႇၺႃႇထိၵဢၼ်ဝႃႈၼၼ်ႉ မၼ်းဝူၼ်ႉၼႂ်းၸႂ်ယူႇ ၶႂ်ႈပဵၼ်ၽြႃးၼၼ်ႉ ၼႂ်းၶၢဝ်းတၢင်းၵႃႈႁိုဝ်ၼႆ 16 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ ႁဵတ်းသင်ၵေႃႈ လၢတ်ႈဢွၵ်ႇသူပ်းဢႃႈ ၵဝ်တေဢဵၼ်းၼၢၼ်းပဵၼ်ၽြႃးပဵၼ်ၸဝ်ႈ ၼိုင်ႈသူႇတၢင်းၼႃႈ ႁဵတ်းတႃႇၼ သီႇလ ႁဵတ်းလွင်ႈၸႃႇၵ ယိုၼ်ႈလူႇဢုတ်ႉၸႃႇယတၼႃႇၼႆၵေႃႈ တိုၼ်းလၢတ်ႈဢွၵ်ႇသူပ်းလီလီဝႃႈ ၵဝ်တေဢဵၼ်းၼၢၼ်းပဵၼ်ၽြႃးတၢင်းၼႃႈၼႆတိၵ်းတိၵ်း။ ဢၼ်ၼႆႉ ၼႂ်းၶၢဝ်းတၢင်း ဢူဝ်ႈ 8 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ တဵမ်ဢဝ်ဢႃႈ။ ၵူၺ်းၵႃႈ ယင်းပႆႇလႆႈပျႃႇတဵၵ်းတီႈၽြႃးပဵၼ်ၸဝ်ႈ သူလႂ်သူၼိုင်ႈတိူဝ်ႉ။ ပေႃးဢမ်ႇလႆႈပျႃႇတဵၵ်းၼႆ မၼ်းထွတ်ႇထွၼ်ၶိုၼ်းလႆႈ ဢမ်ႇၶႂ်ႈပဵၼ်ၼႆၵေႃႈလႆႈဝႃႈ။ မိူၼ်ၼင်ႇ ၸဝ်ႈသင်ႇၶၸၢႆးၼၼ်ႉၼႃႇ မၼ်းၵေႃႈမီးပႃႇရမီႇဢၼ်ၼၼ်ႉ ဢၼ်တေပဵၼ်ၽြႃးၼၼ်ႉၵေႃႈ ပိူဝ်ႈဝႃႈမႃးထူပ်းၺႃးၽြႃးပဵၼ်ၸဝ်ႈၵေႃးတမ လႆႈထွၼ်ပႅတ်ႈဢႃႈ ဢမ်ႇပဵၼ်ဢႃႈ ပုတ်ႉထ ပဵၼ်သႃႇဝၵ မႁႃႇသႃႇဝၵ။ ၸဝ်ႈၵေႃးတမႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႃႇ တူဝ်ၸဝ်ႈၵဝ်ႇၼႆႉ ႁၼ်လီလီယဝ်ႉဝႃႈ ပေႃးလႆႈထွမ်ႇတြႃး လႆႈၵျၢင်ႉတိုဝ်းၵမ်တြႃးၼႆၵေႃႈ တေလႆႈပဵၼ်ၸဝ်ႈရႁၼ်းတႃႇ။ ပဵၼ်မႁႃႇသႃႇဝၵၵေႃႉၼိုင်ႈ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ တီႈပင်ႇၵရႃႉၼၼ်ႉ မၼ်းၸဝ်ႈယွမ်းၸုၼ်ႉပႅတ်ႈဢႃႈ ဢမ်ႇဢဝ်ဢႃႈ သုၼ်ႇတူဝ်ၸဝ်ႈၵဝ်ႇၼႆႉ တူဝ်ၸဝ်ႈၵဝ်ႇပူၼ်ႉႁင်းၵူၺ်းတႄႉ ဢမ်ႇၶႅမ်ႉၼႆႉ ၼင်ႇႁိုဝ်လႄႈ ဝေႇၼေႇယသတ်ႉတဝႃႇၼႆႉ တေလႆႈပူၼ်ႉၸွမ်းၼႆၼႆႉ တေလႆႈၶတ်းၸႂ် တေလႆႈယိူၼ်ႉၼႆလႄႈ ႁဵတ်းသၢင်ႈပႃႇရမီႇၵႂႃႇတၢင်းၼႃႈထႅင်ႈ။ ၵွပ်ႈပိူဝ်ႈၼၼ် ၸုၼ်ႉလွင်ႈတၢင်းသုၼ်ႇတူဝ်ၸဝ်ႈၵဝ်ႇ ၸင်ႇဝႃႈ ၽြႃးပဵၼ်ၸဝ်ႈၵူႈသူႇသူႇ မီးမဵတ်ႉတႃႇမႁႃႇၵရုၼႃႇ ယႂ်ႇသုင်လိူဝ်သေ ၽီသၢင်သၵူၼ်းၼၼ်ႉ ၸင်ႇဝႃႈ မၼ်းပဵၼ်ၵိုင်ႇထိုၵ်ႈဢၼ်ႁဝ်းဝႆႈႁဝ်းသႃ ၵိုင်ႇထိုၵ်ႈဢၼ်ႁဝ်းယုမ်ႇႁဝ်းထွမ်ႇ ၵိုင်ႇထိုၵ်ႈဢၼ်ႁဝ်းၵျၢင်ႉႁဝ်းတိုဝ်းၵမ်ၼႆႉ ၵွပ်ႈပိူဝ်ႈၶဝ်ၸဝ်ႈႁၼ်ႁူႉဝႆႉဝႃႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈသင် လႆႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ၵွပ်ႈပိူဝ်ႈသင်ၼႆ တုၵ်ႉၶ ၵွပ်ႈပိူဝ်ႈၵိူတ်ႇယဝ်ႉၵေႃႈထဝ်ႈ ထဝ်ႈယဝ်ႉၵေႃႈပဵၼ်ၼႆႉ မၼ်းၸင်ႇလႆႈတုၵ်ႉၶ။ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆႉ တေလႆႈႁဵတ်းႁိုဝ် တေလႆႈႁႃတြႃးဢၼ်ၼမ်ၵိူတ်ႇထဝ်ႈပဵၼ်တၢႆ ၼႆႉ ၽြႃးပဵၼ်ၸဝ်ႈႁဝ်းႁူႉႁၼ်မႃးယဝ်ႉလႄႈ ၸင်ႇလႆႈဢဝ်မႃးသင်ႇမႃးသွၼ် သဵၼ်ႈတၢင်းမၼ်းပဵၼ်ၸိုဝ်ႈ ၸႅၵ်ႇၽႄဝႆႉလီလီ။ ႁဝ်းၵေႃႈသမ်ႉမီးၼႃႈတီႈပုၼ်ႈၽွၼ်း တႃႇတေသိုပ်ႇယၢင်ႈၵႂႃႇၵၼ်ၼႃႇ။ ၸႂ်ႈဝႃႈ လုၵ်ႈၵႂႃႇသွၵ်ႈၵႂႃႇႁႃ ဢဝ်ႁင်းၵူၺ်း ၵွပ်ႈပိူဝ်ႈၽြႃးပဵၼ်ၸဝ်ႈၵေႃႈႁႃဝႆႉပၼ်ႁဝ်း။ ပေႃးမိူၼ်ၼင်ႇ ပေႃႈမႄႈၼႆႉ မၼ်းပေႃးႁႃဝႆႉပၼ်လုၵ်ႈဢဝ်ၼႃႇ ပေႃးတေဝႃႈသိုဝ်ႈသိုဝ်ႈမၼ်း ဢုတ်ႉၸႃႇယတၼႃႇၼႆႉ ႁႃပၼ်ယဝ်ႉဢႃႈ တေလႆႈႁဵတ်းၸိူင်ႉႁိုဝ်လႄႈ မေႃၸႂ်ႉမေႃၸၢႆႇ ၼင်ႇႁိုဝ်လႄႈ မၼ်းတေဢမ်ႇသုမ်း မၼ်းတေဢမ်ႇၶၢတ်ႇတိုၼ်းၼႃႇ မၼ်းတေဢမ်ႇသုမ်းမႃးလၢင်းၼၼ်ႉ ၽြႃးပဵၼ်ၸဝ်ႈပေႃးႁႃဝႆႉဢႃႈ။ ပေႃးတေဝႃႈပိူင်တႅၵ်ႈမၼ်းၼႃႇ ပေႃႈမႄႈႁဝ်းပေႃးႁႃပၼ်ႁဝ်းဝႆႉဢႃႈ ငိုၼ်းၶမ်း ဢုတ်ႉၸႃႇယတၼႃႇ ၵုမ်ႇႁဝ်း ပေႃႈမႄႈႁဝ်းႁႃပၼ်ႁဝ်းၼႆ ႁဝ်းသမ်ႉၸၢႆႇ ၸၢႆႇသမ်ႉႁႃၶိုၼ်းၼႆၵေႃႈ မၼ်းၵေႃႈမေႃသဵင်ႈဢႃႈ။ မီးၶဝ်ႈမီးငိုၼ်းမီးၶမ်းတဵမ်ယေးၵေႃႈ မီးၶဝ်ႈမီးငိုၼ်းမီးၶမ်းတဵမ်ဝၢၼ်ႈတဵမ်မိူင်းၵေႃႈ ၸၢႆႇ ၸၢႆႇဢမ်ႇႁႃၵေႃႈသဵင်ႈၼင်ႇၵဝ်ႇ။ ပေႃးဢမ်ႇမေႃၵဵပ်းမေႃသိမ်း ဢမ်ႇမေႃဢဝ်ဢလၢင်းမၼ်းဝႆႉ ဢမ်ႇမေႃႁႃၼမ်ႉမျၢတ်ႈ ၵုမ်ႇၵႃႈၸႂ်ႉၶွင်ၵဝ်ႇ ဢမ်ႇဢဝ်ဢၼ် ႁဵတ်းႁႃသၢင်ႈပွင် ၽိူဝ်ႇဝႆႉဝၼ်းတႃႇမိူဝ်းၼႃႈထႅင်ႈၼႆၵေႃႈ မၼ်းယင်းမိူၼ်ၼၼ် ပေႃႈမႄႈႁဝ်းႁႃငိုၼ်းႁႃၶမ်းဝႆႉပၼ်ႁဝ်း ႁဝ်းသမ်ႉလူဝ်ႇလႆႈႁဵတ်းၸိူင်ႉႁိုဝ် တေလႆႈလုမ်းလႃးမၼ်း တေၼင်ႇႁိုဝ်လႄႈ မၼ်းတေဢမ်ႇတိူဝ်ႉဢလၢင်းၼၼ်ႉ မၼ်းပဵၼ်ၼၼ်ၼႃႇ။ ၽြႃးပဵၼ်ၸဝ်ႈႁႃတြႃးဝႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢမ်ႇၸႂ်ႈ ဢေႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉလူး တႃႇၼ ပိူၼ်ႈႁဵတ်းတႃႇၼ ႁဝ်းၵေႃႈမိူဝ်း၊ ပိူၼ်ႈႁဵတ်းသိၼ်သီႇလ ႁဝ်းၵေႃႈမိူဝ်း၊ ပိူၼ်ႈၽႃႇဝၼႃႇဝႃႈ ၸိူင်ႉၼႆ မၼ်းၵေႃႈမိူဝ်းတၢမ်ထိင်းတၢမ်ထုင်း တၢမ်ဢဝ်ၼႂ်းမၢၵ်ႇၽူင်တိၼ် တၢမ်ဢဝ်ၼႂ်းထိင်းထုင်း တၢမ်ဢဝ်တီႈပူႇႁဵတ်းဝႆႉ မွၼ်ႈႁဵတ်းဝႆႉ တၢမ်ဢဝ်ပေႃႈပူႇ ယႃႈတႃၼၢႆးႁဝ်းႁဵတ်းဝႆႉၵူၺ်းၼႆႉ ဢၼ်ၼၼ်ႉမၼ်းပွင်ႇၼႃႇ။ ပွင်ႇဝႃႈမၼ်းၵိၼ်ၶွင်ၵဝ်ႇတိၵ်းတိၵ်းဢႃႈ ဢၼ်မႂ်ႇၵေႃႈဢမ်ႇႁၼ်ၼႃႇ။ လွင်ႈၵႅၼ်ႇတြႃး ပုတ်ႉထသႃႇသၼႃႇႁဝ်းၼႆႉ ပဵၼ်သင်တႄႉတႄႉၼႆႉ မီးဝႆႉလႄႈ တေလႆႈဢဝ်ၸႂ်ႉဢၼ်လဵဝ်ၵူၺ်းႁႃႉ၊ ဢမ်ႇၸႂ်ႈၵေႃႈ မီးဝႆႉလႄႈ ၼင်ႇႁိုဝ်မၼ်းသမ်ႉတေမီးထႅင်ႈ မၼ်းတေဢမ်ႇၶူပ်းဢလၢင်းၼၼ်ႉ တေလႆႈၶတ်းၸႂ်ႁႃႉၼႆႉ မၼ်းပွင်ႇဝႃႈၼၼ်ၼႃႇ။ မိူၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ပွင်ႇဝႃႈ ပေႃႈႁဝ်းႁႃဝႆႉပၼ်ႁဝ်းၼႃႇ ပေႃႈမႄႈႁဝ်း။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉၵေႃႈ ၶုၼ်ၶမ်းၽြႃးပဵၼ်ၸဝ်ႈၼႆႉ ႁႃဝႆႉပၼ်ႁဝ်းတြႃး ႁႃဝႆႉပၼ်ႁဝ်း ဢၼ်ဝႃႈၼၼ်ႉ ၼႂ်းထမ်းမၼ်းၵေႃႈမီးဝႆႉယဝ်ႉၼႃႇ၊ ၼႂ်းဢၽိထမ်ႇမႃႇ ၼႂ်းဝိၼႆး ၼႂ်းသုတ်ႉတၼ်ႇတႃႇ ထမ်း 84,000 ၼႆႉ ၵူၺ်းၵႃႈ ပေႃးတေမႃးၸႅၵ်ႇၽႄတႄႉတႄႉၼႆႉ တြႃးတွၼ်ႈလႂ်တွၼ်ႈၼၼ်ႉ တြႃးတွၼ်ႈတႃႇတေ ၼႂ်းၽဝၸၢတ်ႈၼႆႉလႄႈၸၢတ်ႈၼႃႈ တွၼ်ႈပဵၼ်လေႃးၵၵေႃႈမီးဢႃႈ။ တြႃးၼႆႉ မၼ်းၸႂ်ႈဝႃႈ ပဵၼ်လေႃးၵုတ်ႉတရႃႇမူတ်းမူတ်းၼႃႇ။ ၼႂ်းသုတ်ႉတၼ်ႇ ၵမ်းၼၼ်ႉၼႆႉ မၼ်းပဵၼ်လေႃးၵ ၼႂ်းဝိၼႆးၼၼ်ႉၼႆႉ ၵမ်းၼၼ်ႉၵေႃႈ မၼ်းပဵၼ်သိၼ် မၼ်းၼၵ်းၵႂႃႇတင်းလွင်ႈတၢင်းၵျၢင်ႉတိုဝ်းၵမ်ဝိပသ်သၼႃႇ။ ၵူၺ်းၵႃႈ ၼၵ်းၵႂႃႇၸွမ်းလွင်ႈတၢင်းတိုဝ်းၵမ်ဝိပသ်သၼႃႇၼႆႉ ပဵၼ်ဢၽိထမ်ႇမႃႇ ၼႂ်းတူဝ်ပရမတ်ႉ တြႃးဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ၼႆႉပွင်ႇဝႃႈ ပေႃးႁဝ်းႁႃတြႃးဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၵွၼ်ႇ ႁဝ်းၸင်ႇတေဢမ်ႇၶူပ်းဢလၢင်း ႁဝ်းၸင်ႇတေလႆႈၼမ်ႉမျၢတ်ႈ။ ပေႃးႁဝ်းဢမ်ႇႁႃတြႃးဢၼ်ၵိူတ်ႇထဝ်ႈပဵၼ်တၢႆၼႆၵေႃႈ ပွင်ႇဝႃႈ ၼမ်ႉမျၢတ်ႈႁဝ်းဢမ်ႇမီးဢႃႈ၊ ႁဝ်းလႆႈဢလၢင်းၵႂႃႇၼၼ်ႉၼႃႇ။ ႁဝ်းတေႃႇတေလႆႈဢလၢင်းဝႆႉ၊ ဢမ်ႇသုမ်း ၵူၺ်းၵႃႈလႆႈဢလၢင်းဝႆႉ။ ၵူၺ်းၵႃႈ ပေႃးဢမ်ႇၶဝ်ႈၸႂ်လႃးလႃးၼႆ ယူႇၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ လွင်ႈလူႇလွင်ႈတၢၼ်းပဵၼ်ႁိုဝ်ၸိုဝ်ႈၵေႃႈဢမ်ႇႁူႉ၊ သိၼ်သမ်ႉပိူၼ်ႈႁဵတ်းၸိုဝ်ႈၵေႃႈဢမ်ႇႁူႉၼႆတႄႉ ပွင်ႇဝႃႈ ၵိူတ်ႇတႄႉ မၼ်းၵိူတ်ႇမႃးတီႈလႅင်းဢေႃႈ၊ ၵူၺ်းၵႃႈ မၼ်းတေပွၵ်ႈၶိုၼ်းၵႂႃႇတီႈမိုတ်ႈ။ ဢုတ်ႉၸႃႇယတၼႃႇ မၼ်းၵိူတ်ႇမႃးၵေႃႈ တဵမ်ထူၼ်ႈယဝ်ႉဢႃႈ။ ၵိူတ်ႇမႃးၼႂ်းပုတ်ႉထသႃႇသၼႃႇၼႆႉ ၵူၺ်းၵႃႈ မၼ်းၸႂ်ႉ ဢၼ်တီႈႁႃဝႆႉၼၼ်ႉၼႃႇ ၸႂ်ႉသဵင်ႈဢႃႈ။ ၼႂ်းၽဝၸၢတ်ႈပၢၼ်ၼႃႈၵေႃႈ ဢမ်ႇမီးယဝ်ႉၼႃႇ။ ၵေႃႈၼႆၵေႃႈ လူဝ်ႇပဵၼ်ၶႃႈပိူၼ်ႈ ထုၵ်ႇၼီႈပိူၼ်ႈ မၼ်းမိူၼ်ၼၼ်ၼႃႇ။ ႁဝ်းဝႃႈ ပေႃးတေဝႃႈ ဢဝ်ပိူင်တႅၵ်ႈမၼ်း ၵၢၼ်ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထၼႆႉ မိူၼ်ၼင်ႇပေႃႈမႄႈႁဝ်း ႁႃငိုၼ်းႁႃၶမ်းဝႆႉပၼ်ႁဝ်း ၼင်ႇႁိုဝ်လႄႈ ႁဝ်းသမ်ႉၶိုၼ်းလီသိုပ်ႇ ႁႂ်ႈမၼ်းမၢၵ်ႈမီးလီပဵၼ် ယႃႇပေႁႂ်ႈမၼ်းၶူပ်းဢလၢင်းၼၼ်ႉ ႁဝ်းၵေႃႈသမ်ႉတေလႆႈၶတ်းၸႂ် ၼင်ႇႁိုဝ်မၼ်းပေႃးတေပူၼ်ႉတၢင်းတုၵ်ႉၶလႆႈတႄႉတႄႉၼၼ်ႉ ဢၼ်ၼႆႉၵေႃႈ ႁဝ်းတေလႆႈမီးလွင်ႈတၢင်းၶတ်းၸႂ် လွင်ႈတၢင်းႁတ်းႁၢၼ်။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ၵူႈသူႇသူႇ ႁၼ်ထိုင်ဝေႇၼေယျသတ်ႉတဝႃႇၼႆႉ ပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်း ပဵၼ်တုၵ်ႉၶၶၢၼ်ၸႂ်ၼႃႇ။ ၶဝ်ဝႃႈ ဢဝိၸ်ႉၸႃႇပတ်ႉၸယႃႇ သင်ႇၶႃႇရႃႇၼႆႉ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉလႄႈ ဢဝိၸ်ႉၸႃႇပတ်ႉၸယႃႇ ႁဵတ်းႁႂ်ႈဝေႇၼေယျသတ်ႉတဝႃႇၼႆႉ တၢႆတၢႆၵိူတ်ႇၵိူတ်ႇ ဢၼ်ၵိူတ်ႇၵိူတ်ႇတၢႆတၢႆမႃးၼႆႉ ဢမ်ႇႁူႉၵႃႈႁိုဝ် ဢၢၼ်ႇၼပ်ႉၶပ်ႉဢမ်ႇလႆႈ။ သမ်ႉတၢင်းၼႃႈၼၼ်ႉ သမ်ႉတေလႆႈတၢႆတၢႆၵိူတ်ႇၵိူတ်ႇ ထၢင်ႇၵႃႈႁိုဝ်ၼႆၵေႃႈ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈ။ မၼ်းယၢဝ်းၼႃႇ မၼ်းၵႂၢင်ႈမၼ်းသုင်ၼႃႇ ဢၼ်ႁဝ်းတၢႆၼၼ်ႉ တွင်ႉလူၵ်ႈၵုၼ်ၼႆႉ တီႈဢၼ်ႁဝ်းယူႇၼႆႉ ယင်းဢမ်ႇပေႃးတိူဝ်ႉ တီႈဢၼ်မၼ်း ပေႃးဝႃႈႁၢင်ႈလႃႇ ဢဝ်ၶဵမ်တႅင်းၵႂႃႇတၢင်းလႂ်ၵေႃႈ ပဵၼ်ပႃႇႁဵဝ်ႈသၢင်းၶႅင်ႁဝ်းမူတ်းၼႃႇ ၼႂ်းၽႅၼ်ႇလိၼ်တီႈႁဝ်းယူႇၼႆႉ ဝူၼ်ႉတူၺ်းလီလီဢႃႈ။ ဢၼ်ႁဝ်းလႆႈတၢႆတၢႆၵိူတ်ႇၵိူတ်ႇ ၼႂ်းၽႅၼ်ႇလိၼ်ၼႆႉ ဢၼ်ၼႂ်းလၢႆလူၵ်ႈၵမ်ႇၽႃႇၼႆႉ ယင်းပႆႇဝႃႈတိူဝ်ႉ ၼႂ်းလူၵ်ႈၵမ်ႇၽႃႇ တီႈႁဝ်းယူႇမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈတႅၵ်ႈၼိူင်းၼႆႉ ဢဝ်ၶဵမ်ၵႂႃႇၶုတ်းၵႂႃႇတႅင်းတူၺ်း တီႈဢၼ်ႁဝ်းဢမ်ႇၵိူတ်ႇၼႆႉ ဢမ်ႇမီးဝႃႈ။ တီႈႁဝ်းဢမ်ႇယၢမ်ႈတၢႆၼႆႉ တူၵ်းလူင်းဢမ်ႇလီၵူဝ်ႁႃႉ။ ပွင်ႇဝႃႈ ပေႃးၼႂ်းလိၼ်ၼႆႉ ပွင်ႇဝႃႈ ဢၼ်တူဝ်ႁဝ်းပဵၼ်သတ်ႉတဝႃႇၼႆႉ မၼ်းတေၶႂ်ႈဝႃႈၼမ်လိူဝ်ၵူၼ်းၵႃႈႁဝ်းဝႃႈ။ လိူဝ်သေၼၼ်ႉၵႃႈၼႆႉ သမ်ႉၵွင်လုၵ်ႈႁဝ်းဢၼ်ၵွင်ၼၼ်ႉ သုင်လိူဝ်လွႆဝီႇပုင်ႇလႃႉၼၼ်ႉၵွၼ်ႇဝႃႈ။ သုင်လိူဝ်လွႆႁိၼ်သဝ်မိူင်းၼၼ်ႉၵွၼ်ႇဝႃႈ။ ဢၼ်ႁဝ်းလႆႈၵိူတ်ႇၵိူတ်ႇတၢႆတၢႆမႃးၼၼ်ႉ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼၼ်ႉ။ ၵမ်းၼႆႉ သမ်ႉတေဢွၼ်ႁဝ်းၵိူတ်ႇၵိူတ်ႇတၢႆတၢႆ တင်းတၢင်းၼႃႈၼၼ်ႉၵေႃႈ ၶိုဝ်းၵေႃႈ ပေႃးႁဝ်းယင်းတိုၵ်ႉဝႃႈ ထမ်းမီးၵေႃႈဢမ်ႇႁၼ် ထမ်းၸႂ်ၵေႃႈဢမ်ႇပႆႇႁူႉတိူဝ်ႉၼႆႉ ယင်းတိုၵ်ႉတေယုမ်ႇယမ်ဝႃႈ ပဵၼ်ႁဝ်းမီးႁဝ်းယူႇ ပဵၼ်တူဝ်ႁဝ်းတိၵ်းတိၵ်းၼႆႉ ထဝ်ႈၵေႃႈဢမ်ႇယွမ်းထဝ်ႈ ၸဵပ်းၵေႃႈဢမ်ႇယွမ်းၸဵပ်း ၸဵပ်းတၢႆၵေႃႈဢမ်ႇပႆႇၶႂ်ႈတၢႆတိူဝ်ႉၼၼ်ႉ သမ်ႉႁႃသဵၼ်ႈတၢင်းမၼ်း သမ်ႉၶႂ်ႈပူၼ်ႉ ပေႃးပဵၼ်ၼၼ်ၼႆ တေလႆႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆတိၵ်းတိၵ်း မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ။ မီးလၢႆၽြႃးပဵၼ်ၸဝ်ႈၶဝ်လႄႈ ဢီးလူလိူဝ်ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ။ မိူၼ်ၼင်ႇ ပၸ်ႉၸေႇၵပုတ်ႉထၵေႃႈ ထိုင်ဝႃႈဢမ်ႇႁေႃးလႆႈသေတႃႉၼႆၵေႃႈ သင်ဝႃႈၵေႃႉလႂ်လႆႈလူႇလႆႈတၢၼ်းၵေႃႈ သမ်ႉပဵၼ်ဢၼ်ၵၢမ်ႇလီၼင်ႇၵဝ်ႇ။ ၶဝ်ဢမ်ႇႁေႃးလႆႈသေတႃႉၵေႃႈ ပေႃးလႆႈလုမ်းလႃး လႆႈလူႇလႆႈတၢၼ်းၼႆၵေႃႈ သမ်ႉပဵၼ်ၸိူဝ်ႉပဵၼ်ၽၼ်းတီႈလီၼင်ႇၵဝ်ႇဢႃႈ။ မိူၼ်ၼင်ႇၸဝ်ႈရႁၢၼ်းတႃႇၶဝ်ၸိူဝ်းၼႆႉ ပဵၼ်ၼႃးလီ ပဵၼ်တီႈဢၼ်ပုၵ်ႇသွမ်ႈလီ ပုၵ်ႇတၢၼ်ႇၸိူဝ်ႉမၼ်းတေလႆႈတၢၼ်ႇတူၼ်ႈၼၼ်ႉ ပုၵ်ႇၼႂ်းသႃႇသၼႃႇပုတ်ႉထ ထမ်ႇမ သင်ႇၶ ၽြႃးပဵၼ်ၸဝ်ႈၼႆႉ။ ၵွပ်ႈပိူဝ်ႈၼၼ် တွၼ်ႈတႃႇၽြႃးပဵၼ်ၸဝ်ႈၼႆႉ ႁၵ်ႉႁဝ်းၵႃႈႁိုဝ် ဢၼ်ဝႃႈၼၼ်ႉ တေႃႇထိုင်ပေႃးဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၼႆႉ ထၢတ်ႈတေႃႇယင်းၵိုတ်းဝႆႉယူႇၼႃႇ။ ၵႂၢမ်းသွၼ်ၼႆႉ တူဝ်မၼ်းၸဝ်ႈဢမ်ႇမီးယဝ်ႉၼႆ ထၢတ်ႈမၼ်းၸဝ်ႈၼႆႉ ယင်းဢဝ်ၵိုတ်းဝႆႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈဝႆႈၺႃး သူးတွင်းၺႃး လုမ်းလႃးၺႃးၼၼ်ႉ ထိုင်ပေႃးႁဝ်းသမ်ႉပေႃးလႆႈၵိူတ်ႇၶိုၼ်းပဵၼ်ၵူၼ်း ၶိုၼ်းၵိူတ်ႇပဵၼ်ၽီလီၵူၼ်းလီၼၼ်ႉ ၼင်ႇႁိုဝ်ႁဝ်းသမ်ႉပေႃးတေလႆႈ ပူၼ်ႉပုၼ်ႈတႃႇၵူၼ်းတၢင်းလင်ဝႃႈ ဢမ်ႇလႆႈထူပ်းၺႃးသႃႇသၼႃႇ တူဝ်ၽြႃးပဵၼ်ၸဝ်ႈလိပ်းလိဝ်ႇသေတႃႉၼႆၵေႃႈ ထၢတ်ႈတေႃႇၽြႃးပဵၼ်ၸဝ်ႈ ယင်းတိုၵ်ႉမီးယူႇ ၵွင်ဝႆႉသေတီႈၵွင်းမူး ၵေႃႈတေမီးယူႇယဝ်ႉ ၵူၼ်းပၢၵ်ႇၵေႃႉႁဵင်ၵေႃႉမိုၼ်ႇၵေႃႉသႅၼ်ၵေႃႉ တေသူးတွင်းမုင်ႈမွင်းဝႃႈ ႁႂ်ႈလႆႈထူပ်းၺႃးတြႃးလီတြႃးထူး ႁႂ်ႈလႆႈထူပ်းၺႃးသြႃႇသုမႃးတီႈလီ ႁႂ်ႈၶႃႈပေႃးလႆႈဢွၵ်ႇပူၼ်ႉမူၼ်ႉလွတ်ႈ မိူၼ်ၼင်ႇဝုၼ်ၶမ်းၽြႃးပဵၼ်ၸဝ်ႈ မိူၼ်ၼင်ႇၸဝ်ႈရႁၢၼ်းတႃႇၶဝ် ၵူႈသူႇသူႇၼႆႉ တေမီးယူႇယဝ်ႉၼႆ ၽြႃးပဵၼ်ၸဝ်ႈႁဝ်း ဢဵၼ်းဢၢၼ်းဝႆႉၸိူင်ႉၼၼ်လႄႈ ၸင်ႇတေဢဝ်ဝၢင်းဝႆႉပဵၼ်ထၢတ်ႈတေႃႇၼၼ်ႉၼႃႇ။ ၵူၺ်းၵႃႈ ပေႃးသူးတွင်းမိူၼ်ၸိူင်ႉၼၼ်ၵေႃႈ သမ်ႉမေႃထူပ်းမေႃၺႃးယူႇၼင်ႇၵဝ်ႇဢႃႈ။ လႄႈ ပေႃးမီးလွင်ႈတၢင်းသူးတွင်းမုင်ႈမွင်းၸိူင်ႉၼၼ်ၼႆၸိုင် မၼ်းပဵၼ်သူးတွင်းမုင်ႈမွင်းတီႈ မၼ်းႁဵတ်းလႆႈယူႇ ပဵၼ်လႆႈယူႇၼၼ်ႉၼႃႇ။ ၵူၺ်းၵႃႈ ပေႃးသူးတွင်းမုင်ႈမွင်းဝႃႈပဵၼ် သူးတွင်းႁႂ်ႈပဵၼ်ၵူၼ်းလီၽီမျၢတ်ႈ ႁႂ်ႈပဵၼ်သထေးၼႆ ႁႂ်ႈပဵၼ်သထီးၼႆ ႁႂ်ႈႁၢင်ႈလီႁၢင်ႈငၢမ်းၼႆ ဢၼ်ၼၼ်ႉတႄႉ မၼ်းသူးတွင်းလေႃးၵၼႆႉၼႃႇ မၼ်းၶႂ်ႈႁၢင်ႈလီႁၢင်ႈငၢမ်းၵူၺ်းလူး။ မၼ်းယင်းတိုၵ်ႉမိူဝ်ႈၵွၼ်ႇၼႃႇ။ ပေႃးၵၢၼ်သူးတွင်းမုင်ႈမွင်း ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ႁႂ်ႈလႆႈမီးသြႃႇသုမႃးတီႈလီ ၸီႉၼႄသဵၼ်ႈတၢင်း ၵမ်းလိုၼ်းသုတ်းမႃးၼႆႉ ႁႂ်ႈတူဝ်ၶႃႈၼႆႉ ႁႂ်ႈပေႃးလႆႈႁွတ်ႈၸွတ်ႇထိုင် မိူၼ်ၼင်ႇၽြႃးပဵၼ်ၸဝ်ႈၶဝ် ၵူႈသူႇသူႇ ၸဝ်ႈရႁၢၼ်းတႃႇ ၸဝ်ႈဢရိယႃႇၶဝ်ၼၼ်ႉ ပိူၼ်ႈႁဵတ်းၸိူင်ႉႁိုဝ်ၼႆ ႁႂ်ႈပေႃးလႆႈထူပ်းလႆႈၺႃးႁဵတ်ႇၵမ်းၼႆႉ ၼႆႉၵေႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃး မၼ်းၵေႃႈတေလႆႈထူပ်းၼၼ်ႉၼႃႇ။ ထိုင်ဝႃႈ ဢမ်ႇၵိုင်ႉၵၢင်ႉထူပ်းႁူဝ်ၼႆၵေႃႈ ၵူၺ်းၵႃႈထူပ်းလႄႈ မၼ်းတေမိူၼ်ၽူၼ်ႁႃႇလူင်းမႃးတူၵ်းသႂ်ႇလႄႈ ဢမ်ႇၸႂ်ႈၼင်ႇၵဝ်ႇ။ မၼ်းတေလႆႈယိၼ်းၶၢဝ်ႇယိၼ်းငၢဝ်းၼၼ်ႉၵႃႈ ယိၼ်းၸိုဝ်ႈယိၼ်းသဵင်ဝႆႉဝႃႈ ပိူၼ်ႈႁဵတ်းၵၢၼ်တြႃးၵၼ်ဝႃႈၼႆ။ ၼၼ်ႉၼႃႇ ပိူၼ်ႈႁွင်ႉၼိပ်ႉပၢၼ်ႇသေႃႇ ၼိပ်ႉပၢၼ်ႇမွၵ်ႇၵၼ်ဝႃႈ ပိူၼ်ႈႁဵတ်းၵၢၼ်တြႃး တီႈၼၼ်ႈတီႈၼႆႈၼႆဝႃႈ ႁဝ်းထွမ်ႇတူၺ်း ၶႂ်ႈၸိုဝ်ႈၸႂ်ႈယူႇ ႁႂ်ႈၶႅပ်းမွၵ်ႇၵႂႃႇၸၢမ်းတူၺ်းလူးၼႆၼႃႇ မၼ်းမိူၼ်ၸိူင်ႉၼၼ်ၼၼ်ႉၼႃႇ။ ဢၼ်ၼၼ်ႉပွင်ႇဝႃႈ ႁဝ်းသူးတွင်းဝႆႉၼႆႉ မၼ်းထူၼ်ႈ မၼ်းတဵမ်မၼ်းၼႃႇ။ ၵူၺ်းၵႃႈ ႁဝ်းတေႁတ်းႁဵတ်း ဢမ်ႇႁတ်းႁဵတ်း ဢၼ်ၼၼ်ႉ မၼ်းမီးတီႈၸႂ်ႁဝ်းတင်းၵမ်းမၼ်းၼႃႇ။ တႄႇဝႃႈ ႁဝ်းသူးတွင်းၼႆႉ မၼ်းတေ ယူႇယူႇ မၼ်းတေၽုတ်းဢွၵ်ႇမႃးႁင်းၵူၺ်းလႄႈ မႃးယူႇသွင်ႇၼႃႈႁဝ်းလႄႈ မႃးပၼ်တြႃးႁဝ်း ႁႂ်ႈႁဝ်းလႆႈၼိပ်ႉပၢၼ်ႇလႆႈ ဢမ်ႇၸႂ်ႈၼႃႇ။ တေလႆႈယိၼ်းၶၢဝ်ႇယိၼ်းငၢဝ်း တေလႆႈယိၼ်းၸိုဝ်ႈယိၼ်းသဵင် ၸိူင်ႉၼၼ်ၵူၺ်း။ ပေႃးႁဝ်းပႃးၸႂ်ၼႆၵေႃႈ မၼ်းၵေႃႈပဵၼ်ၼမ်ႉတွၼ်းၽွၼ်းလီ ဢၼ်တီႈႁဝ်းလႆႈယၢမ်ႈသူးတွင်းမုင်ႈမွင်းဝႆႉၼၼ်ႉၼႃႇ။ ပေႃးႁဝ်းဢမ်ႇပႃးၸႂ်ၵေႃႈ ႁဝ်းၶႂ်ႈသူးတွင်းသူပ်းပေႃးၶီႇၵေႃႈ လၢတ်ႈတႄႉ သူပ်းတႄႉလၢတ်ႈယူႇ ၸႂ်ဝႃႇသၼႃႇႁဝ်းဢမ်ႇမီးၼႃႇ။ သူပ်းလၢတ်ႈမဵဝ်းၼိုင်ႈ ၸႂ်ႁဝ်းၵႂႃႇထႅင်ႈမဵဝ်းၼိုင်ႈတႄႉ ဢၼ်ၼၼ်ႉတႄႉၵေႃႈ မၼ်းဢမ်ႇငၢမ်ႇၵၼ်ၼႃႇ။ ၸႂ်ႁဝ်းၵႂႃႇထႅင်ႈပိူင်ၼိုင်ႈ သူပ်းတႄႉဝႃႈတႄႉ ၶႂ်ႈလႆႈၶႂ်ႈထူပ်းယူႇ။ ၵူၺ်းၵႃႈ ၸႂ်သမ်ႉဢမ်ႇပႃး၊ ထိုင်တီႈလႆႈယိၼ်းလႆႈထွမ်ႇမႃးၼႆ သမ်ႉဢမ်ႇမီးၸႂ်ၶႂ်ႈႁဵတ်းၼႆ ဢၼ်ၼၼ်ႉၵေႃႈ မၼ်းၵေႃႈယဝ်ႉတႄႉ ႁႅင်းၸႂ်ၽႂ်ႁႅင်းၸႂ်မၼ်း၊ ၶႂ်ႈပူၼ်ႉတႄႉ ဢမ်ႇၶႂ်ႈပူၼ်ႉတႄႉႁႃႉၼႆ မၢင်ၵေႃႉၼႆႉ မၼ်းဢမ်ႇၶႂ်ႈပူၼ်ႉတႄႉလူး။ ပေႃးၶႂ်ႈပူၼ်ႉတႄႉၼႆၵေႃႈ မၼ်းတိုၼ်းသွၵ်ႈႁႃ၊ ပေႃးဢမ်ႇၶႂ်ႈပူၼ်ႉတႄႉၼႆၵေႃႈ မၼ်းၵုမ်ႇၵႂႃႇသူးတွင်းဢဝ် တိၵ်းတိၵ်းယွၼ်းဢဝ်ၵၼ်ၼႃႇ။ မၼ်းပဵၼ်သႃႇသၼႃႇယွၼ်းၼၼ်ႉၼႃႇ၊ မၼ်းဢမ်ႇၸႂ်ႈသႃႇသၼႃႇႁဵတ်းဢဝ်လူး။ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ မၼ်းပဵၼ်သႃႇသၼႃႇပၢႆးႁဵတ်းဢႃႈ၊ သႃႇသၼႃႇပၢႆးပိင်ႇၺႃႇ။ ၽႂ်ႁဵတ်းၵေႃႈမၼ်းလႆႈ၊ ၽႂ်ၶႆၵေႃႈမၼ်းၺႃး။ ၽြႃးပဵၼ်ၸဝ်ႈၼႆႉ မီးၼႃႈတီႈပုၼ်ႈၽွၼ်း တႃႇတေၸီႉမွၵ်ႇၼႄသဵၼ်ႈတၢင်းၼႆႉ မႃးလႄႈ မႃးၸွမ်းၵဝ်လႄႈ ၵဝ်တေဢဝ်သူပူၼ်ႉဢေႃႈ မၼ်းၸႂ်ႈ။ မႃးႁဵတ်းမိူၼ်ၼင်ႇသဵၼ်ႈတၢင်းၵဝ်လႆႈၸီႉသင်ႇဝႆႉလႄႈ ပေႃးၶႂ်ႈပူၼ်ႉ၊ ပေႃးဢမ်ႇႁဵတ်းၸွမ်းသဵၼ်ႈတၢင်းၵဝ်ၸီႉသင်ႇဝႆႉတႄႉၵေႃႈ တေဢမ်ႇပူၼ်ႉၼင်ႇၵဝ်ႇ။ သူႁဵတ်းလီၵေႃႈ တေလႆႈလီ၊ ႁဵတ်းႁၢႆႉ တေလႆႈႁၢႆႉ။ လႄႈၵူၺ်းၵႃႈ မႃးၸိမ်းတူၺ်းၵွၼ်ႇ ၽဵတ်းဢႃႈ ၸဵမ်းဢႃႈ ၶူမ်ဢႃႈၼႆ သူတေႁူႉပႆ။ ၵဝ်ဝႃႈ ၸဵမ်းႁူဝ်သေတႃႉၼႆၵေႃႈ ပေႃးသူဢမ်ႇၸိမ်းတူၺ်း မၼ်းၸဵမ်းၵေႃႈ သူဢမ်ႇပႆႇႁူႉဝႃႈမၼ်းၸဵမ်း။ ၶူမ်ႁူဝ်သေတႃႉၼႆၵေႃႈ ပေႃးသူဢမ်ႇၸိမ်းတူၺ်းၵေႃႈ ပေႃးမၼ်းၶူမ်ၵေႃႈ ႁူႉဝႃႈမၼ်းၶူမ်။ ဢၼ်ၼႆႉ ၽြႃးပဵၼ်ၸဝ်ႈၼႆႉ သွၼ်ပဵၼ်ၸိူင်ႉၼႆ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈတေၸွႆႈလႆႈ ဢမ်ႇၸႂ်ႈ။ လိူဝ်သေသင်ႇသွၼ် ၸီႉၼႄမွၵ်ႇ ၼႄသဵၼ်ႈတၢင်းၼႆႉ ႁဝ်းတေမိူဝ်းဢမ်ႇမိူဝ်းၼႆႉ သမ်ႉမီးတီႈႁဝ်းတင်းၵမ်းဢၼ်ၼၼ်ႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၶဝ် ၵူႈသူသူ ႁၼ်ထိုင်ဝႆႉၼႆႉ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ်။ ၵွပ်ႈပိူဝ်ႈသင်လႄႈ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ႁႃမႃးၼႂ်းၶၢဝ်းတၢင်း သၢင်ႈပႃႇရမီႇမႃး ပေႃးတဵမ်တဵမ်ထူၼ်ႈထူၼ်ႈ ၼႂ်းသီႇႁႃႈသင်ၶႆႇ ပၢႆသႅၼ်ၵမ်ႇၽႃႇ ႁူႉပွင်ႇၸႅင်ႈလႅင်းၸႂ်လီ ၼႂ်းသဵတ်ႈၸႃႇတြႃးၼႆႉ ဢၼ်လႂ်ပဵၼ်တုၵ်ႉၶ ဢၼ်လႂ်ပဵၼ်ႁဵတ်ႇဢၵျွင်းတုၵ်ႉၶ ဢၼ်လႂ်ပဵၼ်သုၶ ဢၼ်လႂ်သမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဢရိယသဵတ်ႈၸႃႇသီႇ။ မိူၼ်ၼင်ႇၽြႃးပဵၼ်ၸဝ်ႈႁေႃး သွၼ်ဢဝ်ပၼ်ႇၸဝၵ်ႉၵီႇႁႃႈၸဝ်ႈလႄႈ ၶုၼ်ၽီၶုၼ်သၢင်ၶဝ်ၼၼ်ႉ မၼ်းၸဝ်ႈၵေႃႈ ႁေႃးထမ်ႇမသဵတ်ႈၸႃႇ ဢွၼ်တၢင်းၼေႃႈ၊ ႁေႃးၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇ၊ သမုတယသဵတ်ႈၸႃႇ၊ ၼိရေႃးထသဵတ်ႈၸႃႇ၊ မၵ်ႉၵသဵတ်ႈၸႃႇ၊ ႁေႃးၵပ်းၵၢႆႇလူၺ်ႈလွင်ႈ ၵၢၼ်ၵိူတ်ႇထဝ်ႈပဵၼ်တၢႆပဵၼ်တုၵ်ႉၶ။ ၵွပ်ႈပိူဝ်ႈဢၼ်လႂ်ပဵၼ်ႁဵတ်ႇႁၢၵ်ႈငဝ်ႈ၊ ၵွပ်ႈပိူဝ်ႈၵႃႇမတုၵ်ႉၶ၊ ရူႇပတုၵ်ႉၶ၊ ဢရူႇပတုၵ်ႉၶ။ ၼႂ်းၵႃႇမတၼ်ႇႁႃႇ ၵိလေႇသႃႇလူင်ၼႆႉ ဢွၼ်ႁူဝ် ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၼႂ်းၵႃႇမတၼ်ႇႁႃႇၼၼ်ႉၼႆႉၵေႃႈ မိူင်းဢပႄႇသီႇ ၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း ႁွင်ႉဝႃႈ ၵႃႇမတၼ်ႇႁႃႇ။ ရူႇပတၼ်ႇႁႃႇၵေႃႈ မိူင်းသၢင် ပထမ တုတိယ တတိယ သၢင်တီႈဢၼ်မီးႁၢင်ႈမီးတူဝ်ၼၼ်ႉၼႃႇ။ ဢရူႇပတၼ်ႇႁႃႇၵေႃႈ ပဵၼ်မိူင်းသၢင်တီႈဢၼ်မီးၸိုဝ်ႈ ဢမ်ႇမီးႁၢင်ႈ၊ ဢၼ်မီးသၺ်ႇၺႃႇသမ်ႉဢမ်ႇမီးတူဝ်၊ ဢၼ်မီးတူဝ်သမ်ႉဢမ်ႇႁူႉသင်ၼႃႇ။ ၼႆႉၵေႃႈ ပိူဝ်ႈတၼ်ႇႁႃႇ ဢွၼ်ႁူဝ်ထူဝ်းၼႆႉလႄႈ မၼ်းၸင်ႇတေႁဵတ်းႁႂ်ႈႁဝ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ၊ ပဵၼ်ၽီၵေႃႈတၢႆ၊ ပဵၼ်ၵူၼ်းၵေႃႈတၢႆ၊ ပဵၼ်သၢင်ၵေႃႈတၢႆ၊ ဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဵတ်းႁႂ်ႈႁဝ်းပၼ်ႇၶိုၼ်ႈၶိုၼ်ႈလူင်းလူင်း၊ ဢၼ်လူင်းၼမ် ဢၼ်ၶိုၼ်ႈၵႄႇ။ ပေႃးၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈဢၼ်ၼႆႉၼႆၸိုင် ၼႆႉ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈ လွင်ႈၵၢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢၵျူဝ်းတုၵ်ႉၶ ပဵၼ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈ ရူႇပတၼ်ႇႁႃႇ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၼႂ်းတၼ်ႇႁႃႇ တၼ်ႇႁႃႇၵႂၢမ်းယၢၵ်ႇၶႂ်ႈႁႂ်ႈပဵၼ် ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းသဵင်ႈသဵင်ႈ။ ႁွင်ႉဝႃႈ ဢတ်ႉတတိတ်ႉထိ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းသဵင်ႈသဵင်ႈ။ ပေႃးဢဝ်ဢတ်ႉတတိတ်ႉထိ တၼ်ႇႁႃႇၵႂၢမ်းယၢၵ်ႇၶႂ်ႈႁႂ်ႈပဵၼ်ၼၼ်ႉ တူၵ်းပုတ်းၶၢတ်ႇၵႂႃႇလႆႈ ၼႂ်းတူဝ်ဝူင်းလေႃးပရိၸ်ႉၸသမုပ်ႉပၢတ်ႈၼၼ်ႉ။ ပေႃးဢဝ်တၼ်ႇႁႃႇတူၵ်းၶၢတ်ႇ ဢဝ်ဢဝိၸ်ႉၸႃႇတူၵ်းၶၢတ်ႇၼႆၵေႃႈ မၼ်းႁွတ်ႈၵႂႃႇ ႁွတ်ႈၵႂႃႇတီႈဢၼ်ၼမ်ၵိူတ်ႇထဝ်ႈပဵၼ်တၢႆ။ လႄႈတေလႆႈဢဝ်သင်လႄႈတတ်းဢွၵ်ႇၼၼ်ႉၼႆ ၸင်ႇလႆႈဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်သင်၊ ပိင်ႇၺႃႇ သီႇလ သမႃႇထိ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ ဢၼ်ၼႆႉပဵၼ်ၽူႈဢၼ်ဢူတ်းထူၼ်းၼႃႇ။ ၵေႃႈၼႆ ၼိရေႃးထသဵတ်ႈၸႃႇ၊ ၼိရေႃးထသဵတ်ႈၸႃႇၼႆႉ ပဵၼ်သင်လႃႇ၊ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉပဵၼ်သင်၊ ဢၼ်လႂ်ႁႂ်ႈပဵၼ်ၼိပ်ႉပၢၼ်ႇ၊ ဢၵျူဝ်းသုၶ ဢၼ်ဝႃႈၼႆႉပဵၼ်ႁိုဝ်။ ၵွပ်ႈပိူဝ်ႈဝႃႈ ၼႂ်းသင်ႇသႃႇရႃႇ တင်းမူတ်းတင်းသဵင်ႈၼႆႉ ႁဝ်းၵုမ်ႇၵႂႃႇထူပ်းတုၵ်ႉၶၼႆႉတိၵ်းၼႃႇ။ ဢၼ်ဝႃႈသုၶၼႆႉ ႁဝ်းဢမ်ႇလႆႈထူပ်းတႄႉ၊ မၼ်းပဵၼ်သုၶ ဢၼ်လႅၼ်ၸူဝ်ႈၵႅပ်ႉၸူဝ်ႈၵမ်းၶိုၼ်းၼႃႇ။ ၵူၺ်းၵႃႈ သုၶၼႆႉ မၼ်းတႄႉတႄႉ ၸႅတ်ႈၸႅတ်ႈၸၢင်ႇၸၢင်ႇၼႆႉ မီးၼႆႉ ပဵၼ်ၼိပ်ႉပၢၼ်ႇၼေႃႈ။ ၽွင်းဝႃႈ ၼိရေႃးထသဵတ်ႈၸႃႇၼႃႇ။ ၼိရေႃးထ မၼ်းမီးသွင်ဢၼ်ၼႃႇ၊ ၵိလေႇသႃႇၼိရေႃးထ လႄႈသင်၊ ၶၼ်ႇထႃႇၼိရေႃးထ လႄႈသင်၊ ဢသင်ႇၶတထၢတ်ႈ သင်ႇၶတထၢတ်ႈၼႃႇ။ မၼ်းမီးဝႆႉ သင်ႇၶတထၢတ်ႈ လႄႈ ဢသင်ႇၶတထၢတ်ႈ။ သင်ႇၶတထၢတ်ႈၼႆႉ ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထ၊ ဢသင်ႇၶတထၢတ်ႈၼႆႉ ႁွင်ႉဝႃႈ ၶၼ်ႇထႃႇၼိရေႃးထ။ ၼႆႉမၼ်းမီးၸိူင်ႉၼႆ ၼိပ်ႉပၢၼ်ႇ ၼိရေႃးထၼႆႉၼၼ်ႉ ၼိပ်ႉပၢၼ်ႇသမ်ႉပဵၼ်ႁိုဝ် ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ မၼ်းလႆႈတီႈလွင်ႈတၢင်း တီႈဢၼ်ဢမ်ႇၵိူတ်ႇ ထဝ်ႈ ပဵၼ် တၢႆယဝ်ႉၵေႃႈ ပေႃးဢမ်ႇမီးလွင်ႈတၢင်းၵိူတ်ႇ ထဝ်ႈ ပဵၼ် တၢႆယဝ်ႉၵေႃႈ ဢမ်ႇမီးယဝ်ႉ တုၵ်ႉၶ သုတ်းသဵင်ႈၵႂႃႇယဝ်ႉ ဢမ်ႇမီးယဝ်ႉ ၵၢၼ်တႃႇတေႁဵတ်း ၼၼ်ႉၼႃႇ ပဵၼ်ၽွၼ်းဢၵျူဝ်းသုၶၼႆႉ ၽြႃးပဵၼ်ၸဝ်ႈဝႃႈ။ ႁေႃးဝႆႉ ၼင်ႇဢၼ်ႁဝ်းမႃးၵျၢင်ႉတိုဝ်းတၢမ်တြႃးၼႆႉၵေႃႈ ဢၼ်လမ်ႇလွင်ႈမၼ်းတႄႉတႄႉၼႆႉၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉၼႃႇ။ ဢၼ်ၼႆႉသွင်ပိူင်ၼႆႉ လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ႁၼ်ၸိူင်ႉႁိုဝ်ၼႃႇ ႁၼ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်တီႈဝႃႈပဵၼ်ႁဝ်း မီးႁဝ်း ဢုပ်ႉပိူင်ႇၽွင်းငမ်းမၼ်းလႆႈ ႁဵတ်းႁိုဝ်ၸိူဝ်းလူင်။ ယႃႇပေထၢင်ႇဝႃႈ မၼ်းပဵၼ်ၶွင်ႁဝ်း၊ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ။ ထမ်းၸႂ်ႁူႉ မၼ်းပဵၼ်ဢၼတ်ႉတၼႃႇ။ ထမ်းမီးႁၼ် ၸႂ်တႄႉ မၼ်းပဵၼ်ယူႇၼႆႉ ၵမ်းၵေႃႈဝူၼ်ႉတၢင်းလင် ၵမ်းၵေႃႈဝူၼ်ႉတၢင်းၼႃႈ ၵမ်းၵေႃႈယဝ်ႉၵေႃႈ ဢမ်ႇဝူၼ်ႉသင် ၵမ်းၵေႃႈၵုမ်ႇၵႂႃႇ ၽူင်ႉၽူင်ႉပိဝ်ပိဝ်ယူႇ။ ဢၼ်မၼ်းဝူၼ်ႉလွင်ႈတၢင်းလင်ၼၼ်ႉ မိူၼ်ၵူၼ်းတၢႆ၊ ဢၼ်ဝူၼ်ႉလွင်ႈတၢင်းၼႃႈၼၼ်ႉ မိူၼ်ၵူၼ်းၼွၼ်းလပ်း၊ ဝူၼ်ႉသင်လႃးလႃးၼၼ်ႉ မိူၼ်ၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈပိူဝ်ႈသင်ၼႆ ထမ်းမီးႁၼ် ႁၼ်ဝႃႈမၼ်းဢမ်ႇၸႂ်ႈၸႂ်ႁဝ်း၊ ထမ်းၸႂ်ႁူႉ ႁူႉဝႃႈပဵၼ်ဢၼတ်ႉတ။ ထမ်းမီးႁၼ် တုၵ်ႉၶတီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃး ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ၵူဝ်၊ သုၶမၼ်းပွၵ်ႇမႃး ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ၸူမ်း။ ထမ်းမီးႁၼ် ၼၼ်ႉၼႃႇ ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် တီႈမၼ်းသုၶယူႇမိူဝ်ႈလဵဝ်ၼႆႉၼႆၵေႃႈ ထမ်းၸႂ်ႁူႉ ႁူႉဝႃႈသုၶတီႈမၼ်းပဵၼ်ယူႇၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈၼင်ႇၵဝ်ႇ ဢၼတ်ႉတ။ မၼ်းဢမ်ႇၸႂ်ႈသုၶတႄႉၼႃႇ။ ၵမ်းတုၵ်ႉၶ ၵမ်းသုၶ ၵမ်းပဵၼ်ဢုပဵၵ်ႉၶႃႇ ၵမ်းၵေႃႈဝၢင်းလႆႈ ၵမ်းၵေႃႈဢမ်ႇဝၢင်းလႆႈၼၼ်ႉ ပွင်ႇဝႃႈ တုၵ်ႉၶၼၼ်ႉၼႆႉၵေႃႈ ပဵၼ်ဢၼတ်ႉတ၊ သုၶၼၼ်ႉၼႆႉၵေႃႈ ပဵၼ်ဢၼတ်ႉတ၊ ဢုပဵၵ်ႉၶႃႇၼၼ်ႉၼႆႉၵေႃႈ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဢၼ်တုၵ်ႉၶ သုၶ ဢုပဵၵ်ႉၶႃႇၼၼ်ႉ ထမ်းၸႂ်ႁူႉ ႁူႉဝႃႈ တုၵ်ႉၶ သုၶ ဢုပဵၵ်ႉၶႃႇၼၼ်ႉ ပဵၼ်ဢၼတ်ႉတ။ မီးသွင်တူဝ်ၼႆႉ ဢၼ်ပွတ်းပွတ်းငၢႆႈငၢႆႈ ဢမ်ႇလူဝ်ႇဢဝ်ၸႂ်ၵႂႃႇသုၵ်ႉသၵ်ႉ ဢမ်ႇလူဝ်ႇဢဝ်ၸႂ်ၵႂႃႇဝူၼ်ႉထၢင်ႇဢီႈသင်ဢႃႈ။ ပေႃးဢဝ်သွင်တူဝ်ၼႆႉႁဵတ်းၵၢၼ် ထမ်းမီးႁၼ် ထမ်းၸႂ်ႁူႉၼႆၵေႃႈ မၼ်းဢမ်ႇလူဝ်ႇလႆႈသုၵ်ႉသၵ်ႉသင်ဢႃႈ။ ဢမ်ႇလူဝ်ႇၵႂႃႇသွၵ်ႈႁႃၼႂ်းႁူးၼႂ်းၸွၵ်းၼႂ်းၸဵင်ႇတီႈလႂ်ဢႃႈ။ ပေႃးပွင်ႇၸႅင်ႈလႅင်းၸႂ် ထမ်းမီးႁၼ် ထမ်းၸႂ်ႁူႉၼႆၵေႃႈ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတၼႆႉ ပေႃးဢဝ်ၸၢင်ႈတႄႉတႄႉ တေလႆႈႁဵတ်းဢၼ်ၼႆႉ။ ႁၼ်ယူႇ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼႆတႄႉၵေႃႈ မၼ်းၶႂ်ႈမႃးပဵၼ်ပၢၵ်ႇပဵၼ်ႁဵင် ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၵေႃႈ မၼ်းဢမ်ႇတုမ်ႉတိူဝ်ႉသင်သေဢိတ်းဢႃႈ။ ဢမ်ႇတုမ်ႉတိူဝ်ႉသင်သေဢိတ်း။ ၵမ်းၼၼ်ႉၼႆႉ ႁၼ်ၸဵပ်း ႁူႉၸဵပ်း မၼ်းဢမ်ႇၶႂ်ႈႁပ်ႉဢႃႈ ၸဵပ်း။ မၼ်းတိုၼ်းဢမ်ႇဝၢင်းလႆႈၼၼ်ႉၼႃႇ။ ဝၢင်းတႄႉဝၢင်းၶွင်မၼ်း ဝၢင်းၶႃ မၼ်းဢမ်ႇဝၢင်းၸႂ်။ ဢၼ်ၼႆႉသွၼ်ႁႂ်ႈဝၢင်းၸႂ်ၵႂႃႇႁဝ်းဢႃႈ။ ၵမ်းပေႃးဢမ်ႇပွင်ႇသမ်ႉ ၵႂၢမ်းတႆးၼႆႉၵေႃႈ ဢၼ်တီႈပွင်ႇၵေႃႈပွင်ႇ ပွင်ႇမၼ်းသမ်ႉၸၢင်ႈမီးမၢင်ၵဝ်ႇ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတၼႆႉ သမ်ႉၵႂႃႇၶဝ်ႈၸႂ်ၽိတ်းဝႃႈ ပိူၼ်ႈဝႃႈဝၢင်းၼေႃႈ သမ်ႉၼေႃႈ ဢဝ်ၶႃဝၢင်းၼႆႉ ဢမ်ႇၸႂ်ႈၼႃႇ။ ဝၢင်းတီႈၸႂ် ဝၢင်းတီႈၸႂ်။ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်း တီႈဢၼ်မၼ်းၵိူတ်ႇၶိုၼ်ႈတီႈၸႂ်ၼၼ်ႉ ပဵၼ်ဢၼတ်ႉတ။ ၼႆႉ ဢၼ်ႁဝ်းမေႃပွႆႇၽႃႈဝၢင်းၼၼ်ႉၼႃႇ ဢဝ်ၸႂ်ႁဝ်းဝူၼ်ႉဝၢင်း ယႃႇပေဢဝ်တူဝ်ႁဝ်းဝၢင်း။ တူဝ်ႁဝ်းၼႆႉ မၼ်းၼိမ်ဢဝ်ဢႃႈ။ မၼ်းၼင်ႈႁၼ်ၸဵပ်းလီလီဢႃႈ ႁူႉၸၵ်းၸဵပ်းလီလီဢႃႈ။ ၸဵပ်းၼႆႉ ႁပ်ႉဢဝ်လႆႈလီလီဢႃႈ။ ယဝ်ႉၵေႃႈ ထိုင်တီႈဝၢင်းမၼ်းၼႆႉ ဝၢင်းတီႈၸႂ်ဢၼ်ႁူႉၸဵပ်းၼၼ်ႉလီလီဢႃႈ။ ယဝ်ႉၵေႃႈ ပဵၼ်ဢၼတ်ႉတ ဢၼ်ၼႆႉတႄႉ မၢၼ်ႇယူႇ။ ၵေႃႈလႆႈႁၼ်ၸဵပ်း ႁူႉၸဵပ်း ႁၼ်ဢဝ်ၼႃႇ ပေႃးမၼ်းၼႃႇ ၸဵပ်းၼႃႇၼႃႇ မၼ်းမႃး ၶႂ်ႈႁပ်ႉၵေႃႈ မၼ်းၼိုင်ႈလႄႈ မၼ်း သီႇတီႇ မၼ်းပေႃးမႃးၼႆႉ ႁပ်ႉၵႃႈၵႃႈလႆႈႁပ်ႉမၼ်းၼႃႇ။ မၼ်းပေႃးမႃးၼေႃႈ မၼ်းၵူၼ်းၶဝ်ႈႁိူၼ်းမႃးၼႃႇ ပွၵ်ႈၵႂႃႇလႄႈၼႆႉ ဢမ်ႇၸၢင်ႈလၢတ်ႈယဝ်ႉဢႃႈ။ လႆႈႁပ်ႉ ၵႃႈၵႃႈလႆႈႁပ်ႉဢႃႈ။ ၶႂ်ႈႁပ်ႉၵေႃႈ ၵႃႈၵႃႈလႆႈႁပ်ႉဢႃႈ။ ဝၢင်းၼႆႉၼႃႇ ဝၢင်းၶႃ ဝၢင်းမိုဝ်းၼႆႉ ဝၢင်းၼိုင် ဝၢင်းတူင်ႉၼႆႉ ဢၼ်ၼႆႉမၼ်းၽိတ်းဢႃႈ ဢၼ်ၼၼ်ႉတႄႉဢမ်ႇလႆႈ။ ဢၼ်ၼႆႉမၼ်းပဵၼ်တၢင်းႁၼ်ၽိတ်းပႅတ်ႈယဝ်ႉၼႃႇ တၢင်းဝူၼ်ႉၵေႃႈၽိတ်းပႅတ်ႈယဝ်ႉဢႃႈ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်တုၵ်ႉၶ ပေႃးမၼ်းၸဵပ်းၵႂႃႇ ၵူၼ်ႉၵႂႃႇၶိုၼ်ႈၵႂႃႇ မၼ်းထိုင်ႁၼ်တုၵ်ႉၶၼႆႉ ဢၼ်ၸဵပ်းဢၼ်သႅပ်ႇၼၼ်ႉ မၼ်းၶၢၼ်ၸႂ် ဢၼ်ၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶၼေႃႈ။ ႁူႉ မၼ်းထိုင်ႁူႉလီလီဢႃႈ တုၵ်ႉၶၼၼ်ႉ ႁပ်ႉ ၶႂ်ႈႁပ်ႉၵေႃႈ မၼ်းထိုင်ႁပ်ႉဢႃႈ ပေႃးမၼ်းၼင်ႈတႄႉ ယဝ်ႉၵေႃႈ ဝၢင်းႁႂ်ႈပဵၼ်ဢၼတ်ႉတၼႆႉ ဢၼ်ၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ဢေႃႈ မၼ်းၼင်ႈႁႂ်ႈမၼ်းတုၵ်ႉၶလူး ၼင်ႈသုင်ႁႂ်ႈတုၵ်ႉၶလူး မၼ်းလူဝ်ႇဝၢင်းၼိုင်ႈ လူဝ်ႇၶိုၼ်ႈၼိုင်ႈဢႃႈ မၼ်းၸင်ႇတေႁၢႆတုၵ်ႉၶ ၼၼ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇ။ ဝၢင်းၸိူင်ႉၼၼ်တႄႉ ဢမ်ႇၸႂ်ႈ။ ဝၢင်းတီႈဢၼ်ၸႂ်ႁဝ်းႁူႉဝႃႈ မၼ်းပဵၼ်တုၵ်ႉၶၼႆႉ တူဝ်တႄႉ ဢမ်ႇလူဝ်ႇဝၢင်းၵႃႈ။ ဝၢင်းတီႈၸႂ်ၵႃႈ။ ၸႂ်ၼႆႉ ၶႂ်ႈဝၢင်းၵႃႈၵေႃႈဝၢင်းၼေႃႈ ဢမ်ႇပဵၼ်သင်။ ၶႂ်ႈဝၢင်းလွၵ်းလႂ်လၢႆးလႂ်ၵေႃႈ ဝၢင်းတိၵ်းတိၵ်းၵေႃႈ ႁပ်ႉဢဝ်တိၵ်းတိၵ်းၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ၸဵပ်းတူဝ် ယႃႇပေၸဵပ်းၸႂ်ၼၼ်ႉၼႃႇ။ တူဝ်ၶႂ်ႈပဵၼ်ႁိုဝ်ၵေႃႈ တိူင်းမၼ်းၼႃႇ။ ပေႃးႁဝ်းၼင်ႈၵႂႃႇၼႆၵေႃႈ ၵူၺ်းၵႃႈ ႁႂ်ႈႁဝ်းဝၢင်းၸႂ်လႆႈ ဢၼ်ၼၼ်ႉၼႃႇ။ ပေႃးႁဵတ်းၸိူင်ႉၼၼ်တႄႉ မၼ်းသၢင်ႇထုၵ်ႇဢႃႈ။ ဢမ်ႇၸႂ်ႈဝႃႈ လူဝ်ႇႁူႉသင်ၼမ်ဢႃႈ ႁႂ်ႈပွင်ႇၸႅင်ႈလႅင်းၸႂ်ဢၼ်ၼႆႉၵူၺ်း။ ၸင်ႇဝႃႈ ႁၼ်ယူႇ ႁူႉယူႇ ႁႂ်ႈႁဝ်းယွမ်းႁပ်ႉဝၢင်းပဵၼ်ၼၼ်ႉ တၢင်းၼၼ်ႉ မၼ်းပဵၼ်ဢၼ်ၶိုၵ်ႉလိုၵ်ႉတႄႉတႄႉ။ ပေႃးႁဝ်းဢဝ်မႃးဝူၼ်ႉထတ်းသၢင်တႄႉတႄႉၼႆႉ မၼ်းပဵၼ်မဵဝ်းတီႈဢၼ် ၵူၼ်းၼႂ်းလေႃးၵႁဵတ်းယၢပ်ႇဢႃႈ။ ဢၼ်ဝႃႈႁႂ်ႈႁၼ်ၼႆတႄႉ မၼ်းတိုၼ်းမၢၵ်ႇၶႂ်ႈႁၼ်ၵမ်းလဵဝ်ဢႃႈ။ ၸဵပ်းလႄႈတုၵ်ႉၶၼႆႉ ၵူၼ်းၵေႃႉလႂ်လႃႇ မၼ်းၶႂ်ႈႁၼ် မၼ်းၶႂ်ႈႁၼ်။ ႁူႉၵေႃႈ မၼ်းၶႂ်ႈႁူႉ ဢၼ်ၸဵပ်းဢၼ်တုၵ်ႉၶၼၼ်ႉ။ ယႃႇပေဝႃႈၶႂ်ႈႁူႉ ၶႂ်ႈႁပ်ႉၶႅၼ်းႁၢႆႉ မၼ်းတိုၼ်းဢမ်ႇႁပ်ႉလႆႈလႃးလႃး။ ပေႃးပိူၼ်ႈတေပၼ်တုၵ်ႉၶမၼ်း ပၼ်ၸဵပ်းမၼ်းၼႆတႄႉ မၼ်းလူဝ်ႇလႅၼ်ႈဢွၼ်တၢင်းဢႃႈ။ မၼ်းတိုၼ်းဝၢင်းၵမ်းလဵဝ် မၼ်းဝၢင်းၼႂ်းလူၵ်ႈလေႃးၵၼၼ်ႉၼႃႇ။ ပေႃးမၼ်းဝႅၵ်ႇဝႆႉၼႆႉ မၼ်းၼၵ်းၼႃႇၵေႃႈ မၼ်းၵေႃႈၼႅတ်ႈဝၢင်းၵမ်းလဵဝ်ဢႃႈ။ မၼ်းမိူၼ်ၵၼ်ၵႃႈႁဝ်းဢႃႈ။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ မၼ်းတိုၼ်းဢမ်ႇၶႂ်ႈႁၼ် ဢမ်ႇၶႂ်ႈႁူႉ ဢမ်ႇၶႂ်ႈႁပ်ႉ ၼႆႉ ပေႃးဝႃႈ မၼ်းတၼ်းၵႂႃႇထိုင်တီႈဝၢင်းပုၼ်ႉၼႃႇ။ ပေႃးဢမ်ႇႁၼ် ဢမ်ႇႁူႉ ဢမ်ႇႁပ်ႉၵေႃႈ မၼ်းၵေႃႈဝၢင်းၵႂႃႇလႆႈလဵဝ်မၼ်းၼႃႇ ဝၢင်းပၢႆႈ ဝၢင်းလႅၼ်ႈ။ ပေႃးပၢႆႈမၼ်းၼႆႉ ပၢႆႈၵႆၵေႃႈ ၶႂ်ႈပၢႆႈဢႃႈ၊ ပၢႆႈၸဵပ်း ပၢႆႈတုၵ်ႉၶၼၼ်ႉ။ ပိူၼ်ႈဝႃႈ ပေႃးပၢႆႈၵႂႃႇထိုင်မိူင်းထႆးၼႆႉ မၼ်းလီပျေႃႇဢႃႈ၊ မၼ်းၵေႃႈပၢႆႈဢႃႈ။ မိူၼ်ၵူၼ်းတူၵ်းထွင်ႇဢႃႈ၊ မၼ်းၵေႃႈဝူၼ်ႉ မၼ်းဝူၼ်ႉၼႂ်းၸႂ်ၸိူင်ႉၼၼ်ၼေႃႈ။ ပေႃးတေႁႂ်ႈမႃးထွမ်ႇၸဵပ်း ထွမ်ႇတုၵ်ႉၶၼႆႉၼႃႇ ယူႇတီႈလႂ်ၵေႃႈ မၼ်းၶႂ်ႈထွမ်ႇဢႃႈ။ ၼႆႉ ၶွင်ဝႃႈ မၼ်းၶႂ်ႈယိၼ်းဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း၊ ၶႂ်ႈယိၼ်းဢၼ်ၸေႃႇ ဢၼ်သိူဝ်း ဢၼ်ဝဝ် ဢၼ်ပျေႃႇ ဢၼ်မူၼ်ႈ ဢၼ်သုၶ သိူဝ်းသႃႇၸႂ် ယုမ်ႉယုမ်ႉၶူဝ်ၶူဝ် သဵင်လီလီ ႁၢင်ႈလီလီ ဢၢႆႁွမ်ႁွမ် ဢရသႃႇဢၼ်လီလီ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉဢၼ်လီ ဢၼ်မၼ်းတဵမ်ဢူၵ်းတဵမ်ၸႂ် ဢၼ်ပေႃးဢူၵ်းပေႃးၸႂ်ၼၼ်ႉ မီးတီႈလႂ်ၵႆတၢၼ်ႇႁိုဝ်ၵေႃႈ ယွမ်းတုၵ်ႉၶၼႆႉၵႂႃႇၶႃႈ။ တႄႇပေႃးမဵဝ်းၼၼ်ႉသမ်ႉ တုၵ်ႉၶၼႆႉ မၼ်းတၼ်းတူၺ်းဢၼ်ၼၼ်ႉ မၼ်းပေႃးၶၢမ်ႈပူၼ်ႉၵႂႃႇ။ ၵွပ်ႈပိူဝ်ႈမၼ်းၶႂ်ႈၵႂႃႇႁၼ် ဢၼ်သဵင်လီ ဢၼ်ႁၢင်ႈလီ ဢၼ်ဢၢႆႁွမ် ဢၼ်ဢရသႃႇဢၼ်လီ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉဢၼ်လီ တီႈဢၼ်မၼ်းၸိူၵ်ႈၼၼ်ႉၼႃႇ မၼ်းတုၵ်ႉၶၵေႃႈ ၶိုၼ်ႈႁူၺ်ႈၶိုၼ်ႈလွႆ ၵႆတၢၼ်ႇႁိုဝ် ယၢဝ်းတၢၼ်ႇႁိုဝ် ယၢပ်ႇၵႃႈႁိုဝ် ၽိုတ်ႇၵႃႈႁိုဝ် ဢမ်ႇၵူဝ်။ ၸွမ်းတႃၸွမ်းတၢင်း မၼ်းမီးၽေးၽႆး လၢႆသမ်ႇ လၢႆသႅၼ်ပိူင်ၼၼ်ႉၼႆၵေႃႈ ဢမ်ႇၵူဝ်ၵႂႃႇ။ မိူၼ်ၼင်ႇႁဝ်း ႁဝ်းဝႃႈ ၸဝ်ႈမျၢတ်ႈပေႃႇတီႈၼၼ်ႈမႃး ပေႃႇတီႈၼႆႈ မိူၼ်ႁဝ်းယွင်ႇၸဝ်ႈမျၢတ်ႈၼၼ်ႉၼႃႇ။ မၼ်းပေႃႇတီႈလွႆၼႆႉ ႁူၺ်ႈၼႆႉ ထမ်ႈၼႆႉ မိူင်းၼႆႉ ၼႆႉၵႂႃႇ ဝႅၵ်ႇၶူဝ်းဝႅၵ်ႇလဵင်းၼႆႉ ၶိုၼ်ႈႁူၺ်ႈၶိုၼ်ႈလွႆ ၶီႇလူတ်ႉၶီႇၵႃးမႃး 2 ဝၼ်း 3 ဝၼ်း မႃးၼွၼ်းပႂ်ႉၼင်ႈပႂ်ႉ ဢမ်ႇလႆႈၼွၼ်းလပ်းလီၵေႃႈ ဢသင်ပျေႃႇၼႃႇ။ မၢင်ပွၵ်ႈၵေႃႈ ပႂ်ႉၶၢဝ်းယၢမ်းပဵၼ် 3 ဝၼ်း 7 ဝၼ်း 10 ဝၼ်း ပေႃးလႆႈႁၼ်ၵေႃႈ ပဵၼ်ၸႂ် တေႃႈတႄႉလႆႈႁၼ်ၼႆႉၵေႃႈ ပွၵ်ႈမႃးၵေႃႈ ပဵၼ်ၸႂ်။ တြႃးတႄႉ ပဵၼ်ႁိုဝ် ပဵၼ်ႁိုဝ် ပွင်ႇသႅင်လႅင်းၸႂ်ႁိုဝ် ပွင်ႇသႅင်လႅင်းၸႂ်ႁိုဝ် ပေႃးလႆႈႁၼ်တူဝ်ႁၼ်ႁၢင်ႈၵေႃႈ ပေႃးၸႂ်။ ၼႆႉမၼ်းပဵၼ်တၢၼ်ႇၼၼ်ႉတၢၼ်ႇလဵဝ် ၸႂ်ၵူၼ်းႁဝ်းၼႆႉၵေႃႈ ၵွပ်ႈပိူဝ်ႈသင်လႃႇ ပေႃးမႃးႁၼ်ၼႆႉ ၶႂ်ႈမီးၸူၵ်ႈမီးလၢပ်ႈ ၶႂ်ႈမီးသူးမီးလၢပ်ႈ ၶႂ်ႈၵႃႉဢွၵ်ႇၶၢႆမၢၼ် ၶႂ်ႈၵၢမ်ႇလီၵုသူဝ်ႇလီၼၼ်ႉၼႃႇ။ ပေႃးတေဝႃႈၸိူင်ႉၼၼ် ၼႂ်းမိူင်းၵလႃးၼႆႉ ၶဝ်ၵုသူဝ်ႇၵၢမ်ႇလီမူတ်းဢႃႈ၊ ၵႂႃႇၼိပ်ႉပၢၼ်ႇၶဝ်မူတ်းယဝ်ႉဢႃႈ။ တီႈၽြႃးပဵၼ်ၸဝ်ႈႁဝ်းၵိူတ်ႇလူးၼၼ်ႉ တီႈလႆႈသပ်ႉပၺ်ႇၺုတၺၢၼ်ႇၵေႃႈ ပဵၼ်မိူင်းၵလႃးၼႃႇ။ တီႈဢဝ်ၼိပ်ႉပၢၼ်ႇၵေႃႈ ပဵၼ်မိူင်းၵလႃး၊ တီႈၸဝ်ႈရႁၢၼ်းတႃႇ ၸဝ်ႈၽြႃးၸေႇတပုတ်ႉထၶဝ်ၸဝ်ႈ ပၢၵ်ႇသူႇ ႁဵင်သူႇ မိုၼ်ႇသူႇ သႅၼ်သူႇ ၽြႃးပဵၼ်ၸဝ်ႈၵူႈသူႇသူႇ တီႈလႆႈမိူဝ်းၵိူတ်ႇတီႈၼၼ်ႈသဵင်ႈသဵင်ႈ ၼႂ်းမၸ်ႉၸျိမတဵတ်ႈၼၼ်ႉ။ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း ၼႂ်းမႁႃႇပတၵပ်ႈဢၼ်ၼႆႉ ၵိူတ်ႇမႃးယဝ်ႉသီႇသူႇၼႃႇ တီႈတူၼ်ႈမႆႉယွင်ႇပေႃးထိ ၼႆႉပဵၼ်တီႈတတ်ႉသရု တီႈၵိူတ်ႇၼႆႉပဵၼ်မိူင်းၼီႇပေႃးၼၼ်ႉ တီႈလႆႈသပ်ႉပၺ်ႇၺုတၺၢၼ်ႇၼႆႉ တီႈမိူင်းဢိၼ်ႇတိယၼႆႉ ၽြႃးပဵၼ်ၸဝ်ႈသူႇတၢင်းၼႃႈ ဢရိယမဵတ်ႉတႆႇၼၼ်ႉၵေႃႈ သမ်ႉတေၵႂႃႇလႆႈတီႈၼၼ်ႈၼင်ႇၵဝ်ႇ။ တီႈၼၼ်ႈၼႆႉ ထွတ်ႈမႅတ်ႈ ပေႃးၵႃႈႁိုဝ်ၼၼ်ႉ ၵႂႃႇတူၺ်းလူးမိူဝ်ႈလဵဝ် ပဵၼ်ၵႃႈၵူၼ်းဢၼ်တုၵ်ႉၶယၢပ်ႇၽိုတ်ႇ ၼႂ်းလူၵ်ႈလေႃးၵ ၼႂ်းၵမ်ႇၽႃႇၼႆႉ လႆႈဝႃႈၶဝ်တုၵ်ႉၶၼႃႇ။ မိူင်းဢိၼ်ႇတိယ ၵူၼ်းၵေႃႈၼမ်ၼႃႇ မီးပဵၼ်ႁဵင်ႁဵင်လၢၼ်ႉပၢႆ ၵႂႃႇတူၺ်းလူး။ ၸွင်ႇၶဝ်မီးၸူၵ်ႈမီးလၢပ်ႈ ၸွင်ႇၶဝ်မၢၵ်ႈမီးလီပဵၼ်မူတ်းယူႇႁႃႉ။ ၶဝ်ဝႃႈၼႆႉ ၵမ်းၼမ်ၼမ်ၼႆႉ ၽူၼ်တူၵ်းၵေႃႈဢမ်ႇမၢၼ်ႇဝႃႈ လႅတ်ႇၼႆႉ ၶႂ်ႈၶဵင်ႇၵူႈဝၼ်းၵူႈဝၼ်းဝႃႈ တုၵ်ႉၶၼႃႇဝႃႈ မိူင်းဢိၼ်ႇတိယၼႆႉ။ ၵူၼ်းၵေႃႈၼမ်ဢႃႈ တေလႆႈၼွၼ်းမိူၼ်ႁဝ်းၸိူင်ႉၼႆၼႆႉ မိူၼ်ၼင်ႇၵူၼ်းၶီႈယုၵ်ႉၶီႈယႃႈ ဢၼ်ယူႇၸွမ်းတႃႈၸွမ်းတၢင်းၼႆႉ ယင်းပျေႃႇလိူဝ်ဢၼ်ၶဝ်ယူႇတီႈပုၼ်ႉပိူၼ်ႈဝႃႈ။ တီႈပုၼ်ႉၼႆႉ လင်ၶႃးႁူမ်ႇၵေႃႈဢမ်ႇမီးဝႃႈ မီးလင်ၶႃးဝႃႈ ပိူၼ်ႈမီးႁိူၼ်း ပိူၼ်ႈၵေႃႈမီးလင်ၶႃးမုင်း ပွင်ႇဝႃႈ ၽူၼ်ၼႆႉ တေဢမ်ႇပေႃးၶႂ်ႈတူၵ်းဢႃႈ မၼ်းတေလႅတ်ႇသေႇသေႇၵႃႈႁဝ်းဝႃႈ ၵူၼ်းဝႃႈတုၵ်ႉၶၼႃႇဝႃႈ။ ပေႃးပဵၼ်ၼၼ်ၼႆႉ ပေႃးမၼ်းမျၢတ်ႈမၼ်းထူးတႄႉၼႆႉ ဢမ်ႇလိူဝ်သေတီႈၽြႃးပဵၼ်ၸဝ်ႈ ၵူၼ်းယူႇမိူင်းၼၼ်ႉၼႆႉ မျၢတ်ႈမူတ်းယဝ်ႉ မီးယဝ်ႉ ႁၢမ်းမူတ်းယဝ်ႉ ပဵၼ်သထေးမူတ်းယဝ်ႉ သမ်ႉၸႂ်ႈ သမ်ႉၽၢၼ်လိူဝ်မိူင်းႁဝ်း ထႅင်ႈတႄႉတႄႉၼၼ်ႉၼႃႇ ၵွၼ်ႇၵူၼ်းၽၢၼ်ၵေႃႈ ၼႆႉ ပေႃးဢဝ်ပိင်ႇၺႃႇထတ်းသၢင်တူၺ်းၼႆႉ မၼ်းတွင်ႈဢဝ်ထတ်းလႆႈၵမ်းလဵဝ်ၼႃႇ။ ၸင်ႇဝႃႈ ပေႃးႁဝ်းၵုမ်ႇမဝ်းႁႃဢၼ်မျၢတ်ႈမၼ်းယူႇ ဢၼ်ၸႅတ်ႈမၼ်းမီးၼႂ်းတူဝ်ၼႂ်းၸႂ်ႁဝ်း သမ်ႉဢမ်ႇႁႃ ႁဝ်းသမ်ႉဢႅၼ်ႇႁႃဢၼ်မျၢတ်ႈယူႇၼႆ။ တီႈတႄႉမၼ်းလူဝ်ႇႁႃဢၼ်ၸႅတ်ႈၼႂ်းတူဝ်ၼႂ်းၸႂ် တႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ၼႆႉ မၼ်းလူဝ်ႇလႆႈထွမ်ႇ ထွမ်ႇယဝ်ႉႁႂ်ႈၶဝ်ႈၸႂ် ၶဝ်ႈၸႂ်ယဝ်ႉႁႂ်ႈၸၢင်ႈတိုဝ်းၵမ်။ ႁွင်ႉဝႃႈ ၵၢၼ်တီႈဢၼ်ႁဝ်းတူဝ်လီႁဵတ်းလႆႈ ၼိုင်ႈ ၽႃႇဝၼႃႇၵိတ်ႉၸႃႉ၊ သွင် တတ်ႉသၼၵိတ်ႉၸႃႉ၊ သၢမ် ပႁႃၼၵိတ်ႉၸႃႉ၊ သီႇ သသိၵရၼၵိတ်ႉၸႃႉၼႆႉ မီးၵၢၼ်သီႇပိူင်။ ၽႃႇဝၼႃႇၵိတ်ႉၸႃႉ မိူဝ်ႈၼႆႉ ႁဝ်းမႃးၼင်ႈလပ်းတႃမိူဝ်ႈလဵဝ်ၼႆႉ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ ၼႆႉႁွင်ႉဝႃႈ ၽႃႇဝၼႃႇၵိတ်ႉၸႃႉ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆႉ ၵွပ်ႈပိူဝ်ႈသင်သမ်ႉၸဵပ်း ၵွပ်ႈပိူဝ်ႈသင်သမ်ႉတုၵ်ႉၶ။ တတ်ႉသၼၵိတ်ႉၸႃႉ ၵမ်းၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ။ ယွၼ်ႉပိူဝ်ႈဝႃႈ ၵဝ်ယိမ်ႇယမ်မၵ်းမၼ်ႈမႃး မီးႁူဝ်ၵဝ်ၸဵပ်း မီးၶႃၵဝ်ၸဵပ်း မီးမိုဝ်းၵဝ်ၸဵပ်း မီးတူဝ်ၵဝ်ၸဵပ်း မီးၸႂ်ၵဝ်ၸဵပ်း မီးၶၼ်ႇထႃႇၵဝ်ၸဵပ်း။ တတ်ႉသၼၵိတ်ႉၸႃႉ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းထူပ်းဢႃႈ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးထူပ်းႁဵတ်ႇႁၢၵ်ႈငဝ်ႈမၼ်းယဝ်ႉ ပႁႃၼၵိတ်ႉၸႃႉ တႅပ်းတတ်း ႁွင်ႉသမ်ႇမႃႇသင်ႇၵပ်ႉပ။ ၵွပ်ႈပိူဝ်ႈဢတ်ႉတပဵၼ်ႁဵတ်ႇႁၢၵ်ႈငဝ်ႈ ႁူဝ်ပိုင်းငဝ်ႈမၼ်းၼၼ်ႉ တတ်းဢတ်ႉတ ပႁႃၼၵိတ်ႉၸႃႉၼႆႉ တတ်းၵိလေႇသႃႇ တတ်းဢတ်ႉတ ပေႃးဢဝ်ငၢႆႈငၢႆႈၼႆႉ တတ်းဢတ်ႉတၼၼ်ႉၼႃႇ။ ပေႃးၵိလေႇသႃႇၼႆႉ မၼ်းမီးပဵၼ် 10 တူဝ်လူး မၼ်းဢမ်ႇၸႂ်ႈဝႃႈ တတ်းပွၵ်ႈလဵဝ်လႄႈ ယဝ်ႉတင်း 10 တူဝ် မၼ်းပဵၼ်လႆႈလူး။ ၼႂ်းၽဝ ၼႂ်းၵၢပ်ႈပၢၼ်ႁဝ်းမိူဝ်ႈလဵဝ်ၼႆႉ မၼ်းတေလႆႈတတ်း ပွၵ်ႈတွၼ်ႈပွၵ်ႈဢၼ်ၼႃႇ မၼ်းတေလႆႈၵွႆၵွႆ ပွၵ်ႈဢိတ်းပွၵ်ႈဢွတ်းဢႃႈ မၼ်းဢမ်ႇၸႂ်ႈ တိုၼ်းတၢင်းၼႆႉ ၵွႆၵႂႃႇတင်း 10 တူဝ် မၼ်းၵွႆလႆႈ။ ႁဝ်းၼႆႉတေလႆႈဢဝ် ဢတ်ႉတ တိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉ ၵွႆပႅတ်ႈၼႃႇ။ ႁွင်ႉဝႃႈ ပႁႃႇၼၵိတ်ႉၸ။ တႅပ်းပုတ်းၶၢတ်ႇ ဢတ်ႉတတိတ်ႉထိ။ သသိၵရၼၵိတ်ႉၸၼႆႉ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ သသိၵရၼၵိတ်ႉၸၼႆႉ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇ မၼ်းတေၵိူတ်ႇၶိုၼ်ႈမႃးၼၼ်ႉ။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ႁႃ ႁၼ် တတ်းထိုင် ႁႃသင် ႁႃတုၵ်ႉၶ၊ ႁၼ်သင် ႁၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ၊ တတ်းသင် တတ်းဢတ်ႉတ၊ ထိုင်သင် ထိုင်တီႈၵေႃႈ ပဵၼ်ဢၼတ်ႉတ။ မၼ်းၵေႃႈမီးၵၼ်ၼႆၵၼ်ၼႃႇ။ ၼႆၵေႃႈ ႁႂ်ႈဢဝ်ယၢၼ်ႇပဵၼ်ႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။